ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိူဝ်းယိုၼ်ႈႁဵတ်းဝတ်းမႂ်ႇတင်းၶႃႈၼၼ်ႉၶႃႈၼေႃႈ ပေႃးမီးၸဝ်ႈၼၢႆးၵႃႈၶၼ် ယူႇတီႈ 7,100 ပေႃးဢမ်ႇမီးၸဝ်ႈၼၢႆးၵႃႈၶၼ် ယူႇတီႈ 8,100 ၼေႃႈ။ လႆႈၼႅမ်လိတ်ႉ ယဝ်ႉၵေႃႈ လႆႈတင်း ပရၵၼ်သုၶၽၢပ်ႈ 6 လိူၼ်ၼေႃႈ။ ယဝ်ႉၵေႃႈ လႆႈဝႂ်ႁဵတ်းၵၢၼ်ၶႃႈၼေႃႈ။ ၵႃႈၶၼ်ဢၼ်ၼၼ်ႉၼႆႉ သင်ဝႃႈ ၶႃႈၶိုၼ်းႁွင်ႉထၢႆႇဝတ်းသီၶျႅမ်ႇၽူးၼႆ တေလႆႈသဵင်ႈထႅင်ႈ 600 ၼႆၼေႃႈ။ ၼႂ်း 600 ၼႆႉ ပေႃးမၢႆပွင်ႇဝႃႈ ပေႃးမီးၸဝ်ႈၼၢႆးမႃး ယူႇတီႈ 7,700 ပေႃးဢမ်ႇမီးၸဝ်ႈၼၢႆးမႃး ယူႇတီႈ 8,700 ၼႆၼေႃႈ။ ပႃးဝတ်းသီၶျႅမ်ႇၽူး ပႃးပရၵၼ်သုၶၽၢပ်ႈ 6 လိူၼ်ၼေႃႈ ပႃးၵႃႈတူတ်ႇဢတ်ႉတလၵ်ႉၼေႃႈ တေၼပ်ႉလူမ်ႈမူတ်းမူတ်းၼေႃႈ ပႃးၽၢတ်ႉသပွတ်ႉၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်မိူဝ်ႈၶႃႈတေၸၢႆႇၵဵပ်းငိုၼ်းတႄႉ ၶႃႈတေၸၢႆႇၵဵပ်းၵႂႃႇယူႇတီႈ 600 ဝၢတ်ႇ ပွၵ်ႈၵမ်းၼိုင်ႈၼႆၼေႃႈ။ ပွၵ်ႈၵမ်းသွင်မႃး တေၵဵပ်းထႅင်ႈ 4,000 ဝၢတ်ႇ၊ ပွၵ်ႈၵမ်းသၢမ်မႃး တေၵဵပ်းထႅင်ႈ 3,500 ၼႆ။ ၵွပ်ႈၼၼ်လႄႈ ၸိူဝ်းဢၼ်ယိုၼ်ႈဝၼ်းထီႉ 9 ၼၼ်ႉၼႃႇ ၶႃႈတေထၢမ်ၵၢင်ၸႂ်သေ ယဝ်ႉၵေႃႈ တေၸၢႆႇ 600 ႁႃႉ ဢမ်ႇၼၼ်ၵေႃႈ တေၸၢႆႇ 4,600 ၼႆၼေႃႈ။ ပေႃးဝႃႈဝၼ်းထီႉ 9 ၵႂႃႇၼႆ ယွၼ်ႉပိူဝ်ႈဝႃႈ ဝၼ်းထီႉ 15 ၼႆႉ ပိူၼ်ႈပိုတ်ႇပဵၼ်တၢင်းၵၢၼ်ၼေႃႈ တၢင်းဝႅပ်ႉသၢႆႉလႄႈသင်လႄႈၼႆ ၵွပ်ႈၼၼ်လႄႈ ယွၼ်းဢဝ်သဵင်ဢၼ်ၶႃႈလူင်းၵႂႃႇၼႆႉ တေလူင်းပၼ်ၵူႈၸွင်ႈတၢင်း ဢမ်ႇဝႃႈတၢင်းၾဵတ်ႉပုၵ်ႉ တၢင်းယူႇထုပ်ႉ တၢင်းတိၵ်ႉတွၵ်ႉၼေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းယိုၼ်ႈဝတ်းမႂ်ႇတင်းၶႃႈၼၼ်ႉ ႁႂ်ႈလႆႈႁပ်ႉႁူႉၶႃႈၼေႃႈ။ သူၼ်ႇတႃႇတၢင်းၶႃႈတႄႉ ႁဵတ်းၸွမ်းၶၵ်ႉတွၼ်ႈမၼ်းၼေႃႈ။ ဢမ်ႇၸႂ်ႈဝႃႈ လႆႈဝႆႉ ဝၼ်းထီႉ 16 ၶႃႈပၼ်ဢဝ် ဝၼ်းထီႉ 17 ၶႃႈပၼ်ဢဝ်ၼႆ ၶႃႈတေဢမ်ႇဝႃႈၸိူင်ႉၼၼ်။ ယွၼ်ႉပိူဝ်ႈဝႃႈ ၵူၼ်းပီႈၼွင်ႉၶႃႈ မႃးယိုၼ်ႈဝတ်းတင်းၶႃႈၼႆၵေႃႈ ၶွၼ်ႈၶၢင်ႈၼမ်ယူႇ။ ပေႃးရိသတ်းႁဝ်းၶႃႈ ပဵၼ်ပေႃးရိသတ်းတီႈဝႆႉဝၢင်းၸႂ်လႆႈ ပေႃးရိသတ်းတီႈလႆႈၸူတ်ႇထဝဵၼ်း 5 လၢၼ်ႉၼေႃႈ။ ယဝ်ႉၵေႃႈ ယူႇတီႈသူၼ်ႇတူဝ်ၶႃႈၼႆၵေႃႈ ႁဵတ်းၵၢၼ်ၼႆႉမႃး ၶဝ်ႈတင်း 13 ပီမွၵ်ႈၼႆႉၶႃႈၼေႃႈ။ ၵမ်ႈၼမ်ၵေႃႈ တေႁူႉၸၵ်းၶႃႈ။ ဢမ်ႇဝႃႈၶဵၼ်ၵႂႃႇတၢင်းလႂ်တၢင်းၼိုင်ႈ ၸွင်ႈတၢင်းၼိုင်ႈၼႆႉ ၶႃႈလူင်းဝႆႉၵူႈၸွင်ႈတၢင်းၶႃႈၼေႃႈ။ ဢမ်ႇဝႃႈတၢင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉၼေႃႈ ယဝ်ႉၵေႃႈ တၢင်းသူဝ်ႇသျႄႇမီႇတီႇယႃႇ ၶႃႈၶဝ်ၵေႃႈလူင်းဝႆႉၵူႈၸွင်ႈတၢင်းၼႆ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇႁူဝ်ၼႆႉသေလႄႈ ၽၢၵ်ႇလၢတ်ႈထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်။ ယွၼ်းႁႂ်ႈဝီႇတီႇဢူဝ်ႇဢၼ်ၼႆႉၼႆႉ လႆႈၽၢၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈ ၸိူဝ်းမႃးယိုၼ်ႈဝတ်းမႂ်ႇတင်းၶႃႈၼႆႉၶႃႈၼေႃႈ။ သူၼ်ႇတႃႇတၢင်းၶႃႈတႄႉ ၸိူဝ်းဢၼ်လႆႈယိုၼ်ႈဝႆႉ 600 ၵေႃႈလီၼႆႉ မွၵ်ႈဝၼ်းထီႉ 10 ၼႆႉ ႁဝ်းၶႃႈတေၶိုၼ်းၵပ်းသိုပ်ႇႁႃၶႃႈၼေႃႈ။ ႁဝ်းၶႃႈတေၸၢႆႇၵဵပ်းငိုၼ်းပွၵ်ႈၵမ်းသွင်ၼႃႇ။ ၵေႃႈ ၽႂ်လႆႈယိုၼ်ႈဝတ်းဝႆႉတင်းၶႃႈၼႆၵေႃႈ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉသေ ၵဵပ်းငိုၼ်းဝႆႉ။ ယဝ်ႉၵေႃႈ ပႃးတႅမ်ႇဢၼ်ပဵၼ်တူဝ်တႅၼ်းၶႃႈႁဝ်းၶဝ် ၸႃႉၵႂႃႇၸိူဝ်းၼႆႉၼႆၵေႃႈ ႁႂ်ႈႁၢင်ႈႁႅၼ်းသေ ႁႂ်ႈလႆႈၸၢႆႇငိုၼ်းမႃး ႁဝ်းၶႃႈတေၸၢႆႇၵဵပ်းၵႂႃႇ ၼႂ်းဝၼ်းထီႉ 10 ၼႆၼေႃႈ။ ဢေႃႈၶႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁဵတ်းၵၢၼ်သင်ၵေႃႈ ယႃႇပေႁႂ်ႈတူၵ်းလိုၼ်းၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပၢႆႉပၢႆး။